ၶႂ်ႈႁူႉဢၼ်ၼႆႉ ၶႂ်ႈပဵၼ်ဢၼ်ၼၼ်ႉ ၸွမ်းၼင်ႇၽႃႇသႃႇၵၢၼ်သိုၵ်း ၼေႃႈ။ တႄႇဢဝ်ႁူဝ်တေႃႇတိၼ်ၼႆႉ ၽၢင်ႁၢင်ႈသိုၵ်းၼႆႉ ယွၼ်ႇယၢၼ်လႆႈ။ တႃႇတေတွင်ႉႁႂ်ႈၽွမ်ႉၽဵင်ႇၵၼ်ၼၼ်ႉ တေလႆႈၸႂ်ႉႁႅင်းၶၢမ်ႇတူဝ်လႄႈတူဝ်ႁဝ်း သိုဝ်ႈၵၼ်မူတ်းမူတ်းႁႂ်ႈလႆႈ။ တႃႇမိူင်းတႆး တႃႇၵႂၢမ်းတႆး တေလွတ်ႈလႅဝ်းမၼ်းၵေႃႈလႆႈ တေပုၼ်ႈဝၼ်းတပ်ႉသိုၵ်းတႆးၵေႃႈၸႂ်ႈ။ မႃးၼႂ်းၶူဝ်းလူၺ်ႈတႆး တႆးႁဝ်း တၢင်ႇၸႂ်တႆးၼႂ်းတႅင်။ ၵၢၼ်ၾႆးၼၼ်ႉၼႆႉ ႁဝ်းပူၼ်ႉၼႆႉလီ ႁဝ်းပူၼ်ႉၼႆႉ မိူဝ်ႈၼၼ်ႉ သူယၢမ်ႈႁၼ်ယူႇလႃႈ။ ถามว่าการเลือกตั้งน่ะ มันดีขึ้นไหมเนี่ย รัฐบาลนางองซานซูจีเนี่ย มันคือยังอยู่ในขอบของการควบคุมของกองทัพอยู่ เพราะฉะนั้นน่ะ ทางรัฐบาลเนี่ยมันยังไม่สามารถออกมาทำอะไรได้ ตอนนี้ก็ยังเลวร้ายกว่าเดิมครับ